ၶုၼ်သႃႇလႄႈၵဝ်ၶႃႈ တွၼ်ႈ 8။ ၸိူင်ႉၼင်ႇ ၶဝ်ႈၵႃႈၸိူင်းငဝ်း ၵဵမ်းသ်ပွၼ်း တီႈႁွင်ႈၵၢၼ်ၵပ်းသိုပ်ႇၼွၵ်ႈမိူင်း ဢၼ်မီးတီႈငဝ်ႈၸိုင်ႈႁေႃမိူင်းၼႆႉ မီးဝႆႉၶႅၵ်ႇၼႂ်းမိူင်းၼွၵ်ႈမိူင်း ဢိၵ်ႇတင်းၶႅၵ်ႇတၢင်ႇမူႇတၢင်ႇၸုမ်း ဢမ်ႇထၢတ်ႇဢမ်ႇဝၢႆး။ ဢၼ်ႁဝ်းၶႃႈလႆႈၵပ်းသိုပ်ႇၵၼ်တႃႇသေႇၼႆႉတႄႉ ပဵၼ်ၽူႈသိုဝ်ႇၶၢဝ်ႇၼွၵ်ႈမိူင်းၶဝ်ၶႃႈယဝ်ႉ။ တႄႇမိူဝ်ႈပီ 1992 သေ ပႅတ်ႉထရိၵ်ႉ ၶိင်း ၽူႈသိုဝ်ႇၶၢဝ်ႇႁွင်ႈၵၢၼ်ထီႇဝီႇ သႅၼ်ႇထရႄႇ မိူင်းဢိင်းၵလႅၼ်ႇ မႃးႁွတ်ႈမႃးၽႅဝ်။ မၼ်းယၢမ်ႈႁၢပ်ႇၵၢၼ်သိုၵ်းၼႂ်းတပ်ႉသိုၵ်းဢင်းၵိတ်ႉၶဝ်။ မိူဝ်ႈတႄႇယၢမ်ႈႁွတ်ႈမႃးၼၼ်ႉတႄႉ မႃးတွင်ႈထၢမ်ၶုၼ်သႃႇသေ ထၢႆႇတမ်းလွင်ႈတူင်ႉၼိုင်တပ်ႉသိုၵ်းမိူင်းတႆး MTA သေ သူင်ႇၶၢဝ်ႇ။ မိူဝ်ႈပီ 1994 ၼၼ်ႉၵေႃႈ ႁွတ်ႈမႃးထႅင်ႈၵမ်းၼိုင်ႈသေ လၢတ်ႈဝႃႈ ၸုမ်းၸွပ်ႇၶၢဝ်ႇ သၵွတ်ႉလႅၼ်ႇယၢတ်ႉ တီႈလၼ်ႇတၼ်ႇ ယွၼ်းတၢင်းၸွႆႈထႅမ်တီႈၶုၼ်သႃႇမႃးလႄႈ တိုၵ်းသူၼ်းဝႃႈ ႁႂ်ႈႁူမ်ႈမိုဝ်းၸွႆႈထႅမ်ၶဝ်။ လွင်ႈတၢင်းမၼ်းတႄႉ ၸၼ်ႇပႃးမႃး ၵေႃႉပဵၼ်ၵူၼ်းမိူင်းဢင်းၵိတ်ႉၶဝ်ၼႆႉ ႁဵတ်းၵၢၼ်ၽွၵ်ႈငိုၼ်း ဢဝ်ငိုၼ်းလမ်သၵ်ႉသၢႆပဵၼ်ငိုၼ်းၽိူၵ်ႇသေ မၢၵ်ႈမီးမႃးသေမဝ်ႇၵႃး ၵႃႉၶၢႆပႃးၼွၵ်ႈတၢင်းၵၢၼ်ၼႆယဝ်ႉ။ ၵူၼ်းတင်းၼမ်ႁူႉၸၵ်းမၼ်းဝႃႈ ၼိဝ်ႉမိုဝ်းၶမ်း Gold Finger ၼႆယဝ်ႉ။ တၢင်းမၼ်းမၢၵ်ႈမီးၼၼ်ႉ တေမီးမွၵ်ႈ 300 လၢၼ်ႉပွၼ်ႇသေ ၸုမ်းပလိၵ်ႈၶဝ်ယုမ်ႇယမ်ဝႃႈ မၼ်းမၢၵ်ႈမီးမႃးယွၼ်ႉၵၢၼ်ၽွၵ်ႈငိုၼ်း ၵၢၼ်လွၵ်ႇလႅၼ်ၸိူဝ်းၼႆႉ။ မၼ်းပိူင်ႇဝႆႉႁူင်းႁႅမ်းလိုဝ်ႈသဝ်း လိုဝ်ႈယဵၼ်ၼႂ်းၵုၼ်ၼမ်ႉမိူင်းသပဵၼ်ႇလၢႆလၢႆလင် ၵွင်ႉသၢၼ်ၵၼ်ဝႆႉၶမ်ႇပၼီႇ 122 ၸုမ်းသေ မီးသဵၼ်ႈမၢႆယေးငိုၼ်းၼွၵ်ႈမိူင်းမွၵ်ႈ 60 ဢၼ်ၼႆယဝ်ႉ။ လိူဝ်ၼႆႉ သိုဝ်ႉဝႆႉပႃးၶိူင်ႈမိၼ်သုၼ်ႇတူဝ် ၸႂ်ႉၸိုဝ်ႈၶမ်ႇပၼီႇၵူႈမဵဝ်းမဵဝ်းသေ ႁဵတ်းၵၢၼ်သူင်ႇဢွၵ်ႇ ဢဝ်ၶဝ်ႈၵုၼ်ႇသိၼ်။ မိူဝ်ႈပီ 1987 ၼၼ်ႉ ၸဝ်ႈၼႃႈတီႈပလိၵ်ႈၶဝ် ယၢမ်ႈလႆႈယိုတ်းတီႉၵမ်တႅင်ႈၶမ်း 300 ၵီႇလူဝ်ႇ ၵိုင်ႇငိုၼ်းပွင်ႇဢင်းၵိတ်ႉ 26 လၢၼ်ႉ ဢၼ်တေႃႉၶဝ်ႈမႃး တီႈၶူင်ႇၶိူင်ႈမိၼ် ႁီႇတရူဝ်း ဝဵင်းလၼ်ႇတၼ်ႇ။ မိူဝ်ႈဢဝ်တႅင်ႈၶမ်းၸိူဝ်းၼၼ်ႉ သိမ်းဝႆႉၸူဝ်ႈၶၢဝ်း ၼႂ်းၶူင်ႇၶိူင်ႈမိၼ်ၼၼ်ႉ လႆႈထုၵ်ႇတင်းၵူၼ်းလၵ်ႉဢဝ်ၵႂႃႇမူတ်း။ ၽိူဝ်ႇပလိၵ်ႈၶဝ်လမ်းၸွပ်ႇၶၢဝ်ႇတူၺ်း လႆႈႁူႉဝႃႈ ၸၼ်ႇပႃးမႃးၵေႃႉသိုဝ်ႉဢဝ်တႅင်ႈၶမ်းၸိူဝ်းၼၼ်ႉသေ ႁုင်ပႅတ်ႈ ယဝ်ႉၵေႃႈ ဢမ်ႇသႂ်ႇၶွၼ်ႇသင်သေ ၶၢႆဢွၵ်ႇပႅတ်ႈတင်းသဵင်ႈၼႆယဝ်ႉ။ လႆႈထၢင်ႇဝႃႈ မၼ်းႁဵတ်းၵၢၼ်ၽွၵ်ႈငိုၼ်းၼႆသေတႃႉ ဢမ်ႇမီးလၵ်းထၢၼ်လီငၢမ်းလႄႈ ဢမ်ႇၸၢင်ႈတီႉၵမ်ဢဝ်လွင်ႈမၼ်းသေဢိတ်း။ မိူဝ်ႈလဵဝ် ၸုမ်းၸွပ်ႇၶၢဝ်ႇ သၵွတ်ႉလႅၼ်ႇယၢတ်ႉလႄႈ ထီႇဝီႇသႅၼ်ႇထရႄႇၶဝ် မီးၶၢပ်ႈမၢႆတႃႇတေႁူမ်ႈမိုဝ်းၵၼ်သေ တီႉငၢမ်လႆႈၸၼ်ႇပႃးမႃး။ ၵွပ်ႈၼႆ ၶႂ်ႈႁႂ်ႈတပ်ႉသိုၵ်းမိူင်းတႆးၶဝ် ႁူမ်ႈၸွႆႈထႅမ်ၼႆယဝ်ႉ။ ၼင်ႇႁိုဝ်ၸဝ်ႈၶုၼ်သႃႇတေယုမ်ႇယမ်ၼၼ်ႉၵေႃႈ မၼ်းၼႄလၵ်းထၢၼ်တင်းၼမ်။ မၼ်းလၢတ်ႈပႃးထႅင်ႈဝႃႈ သင်ၸွႆႈထႅမ်ပၼ်ၼႆ ၶုၼ်သႃႇၵေႃႈ တေလႆႈၼႃႈလႆႈတႃ တီႈတူင်ႇဝူင်းလုမ်ႈၾႃႉ ယွၼ်ႉပိူဝ်ႈႁူမ်ႈမိုဝ်းႁဵတ်းၵၢၼ်ၸွမ်းလူင်ပွင်ၸိုင်ႈၶဝ် ယဝ်ႉၵေႃႈ တေၶပ်းၶိုင်ပၼ် တႃႇလႆႈႁူပ်ႉထူပ်းၵၼ်တင်းၵူၼ်းလူင်ၼႂ်းလူင်ပွင်ၸိုင်ႈမိူင်းဢင်းၵိတ်ႉ။ ပေႃးၼၼ်ၵွၼ်ႇ ၸင်ႇတေမီးတိုဝ်ႉတၢင်းလၢတ်ႈၼႄလႆႈ ၶေႃႈယိူင်းဢၢၼ်းၵၢၼ်မိူင်းတူဝ်ၸဝ်ႈၵဝ်ႇၼႆယဝ်ႉ။ ၵွပ်ႈၼႆ ၸဝ်ႈၶုၼ်သႃႇၵေႃႈ လႆႈၸႂ်ၽွမ်ႉၸွမ်းသေ ပွႆႇတွၵ်ႇတႃႇၸၢႆးယီႈသႅင်တင်းၵဝ်ၶႃႈ ၸိူဝ်းမီးတီႈလုမ်းၵပ်းသၢၼ်ၼွၵ်ႈမိူင်းၵႂႃႇၸွမ်း ပႅတ်ႉထရိၵ်ႉ ၶိင်း။ မိူဝ်ႈပီ 1994 ၵၢင်လိူၼ်မေႇၼၼ်ႉ ၽၢႆႇၶဝ်ၶပ်းၶိုင်ပၼ် ၽိုၼ်လိၵ်ႈၽိုၼ်လၢႆး တႃႇဢွၵ်ႇမိူင်းလႆႈၼၼ်ႉ တင်းမူတ်းယဝ်ႉ။ လုၵ်ႉတီႈၶူင်ႇၶိူင်ႈမိၼ်တွၼ်းမိူင်း မိူင်းၵွၵ်ႇ ၶီႇသၢႆၵၢၼ်မိၼ်ဢင်းၵိတ်ႉသေ ၵႂႃႇထိုင်ၶူင်ႇၶိူင်ႈမိၼ် ႁီႇထရူဝ်း ဝဵင်းလၼ်ႇတၼ်ႇပုၼ်ႉ။ ႁွင်ႈၵၢၼ်ၸွပ်ႇၶၢဝ်ႇ သၵွတ်ႉလႅၼ်ႇယၢတ်ႉၶဝ် ၶပ်းၶိုင်ဝႆႉပၼ် ႁိူၼ်းလင်ၼိုင်ႈ ဢၼ်ႁၢင်ႈႁႅၼ်းဝႆႉ မိူၼ်ပႅပ်ႇယၢင်ႇႁိူၼ်းထႆး တီႈၼႂ်းပွၵ်ႉ ဝႅတ်ႉသမိၼ်ႇတႃႇ ဝဵင်းလၼ်ႇတၼ်ႇသေ ပၼ်ႁဝ်းၶႃႈယူႇၵႃႈၼၼ်ႉ။ ပတိပၼ်း ၸဝ်ႈၼႃႈတီႈၸုမ်းၽဵဝ်ႈမူၺ်ႉယႃႈမဝ်းၵမ် DEA ႁူမ်ႈမိုဝ်းၵၼ်တင်း သၵွတ်ႉလႅၼ်ႇယၢတ်ႉသေ ၸွႆႈၵပ်းသိုပ်ႇပၼ်တင်း ၸၼ်ႇပႃးမႃး။ ထႅင်ႈဝၼ်းၼိုင်ႈ ၸွမ်းၼင်ႇပတိပၼ်း ၶဵၼ်းၵၼ်ၼၼ်ႉ ၸၼ်ႇပႃးမႃး မႃးႁူပ်ႉထူပ်းတီႈႁဝ်းၶႃႈ။ မိူၼ်ၼင်ႇၶဝ်ၶပ်းၶိုင်ဝႆႉပၼ်ၼၼ်ႉ ႁဝ်းၶႃႈၵေႃႈလၢတ်ႈဝႃႈ ၶုၼ်သႃႇၶႂ်ႈသိုဝ်ႉၵွင်ႈၵၢင်ႇ တီႈမိူင်းရတ်ႉသျႃး ပိူဝ်ႈတႃႇၵၢၼ်လုၵ်ႉၽိုၼ်ႉၸိုင်ႈတႆး။ မၼ်းမီးငိုၼ်းလမ်ၵူၺ်းလႄႈ ၶႂ်ႈႁႂ်ႈၸွႆႈႁဵတ်းပၼ် ငိုၼ်းၽိူၵ်ႇၼႆယဝ်ႉ။ မိူဝ်ႈၼၼ်ႉ ၸၼ်ႇပႃးမႃးလၢတ်ႈဝႃႈ တေလႆႈပၼ်ၵႃႈယၢပ်ႇတႃႇမၼ်း 25% ၼႆယဝ်ႉ။ ငိုၼ်းတင်းၼမ်တႃႇသိုဝ်ႉၵွင်ႈၵၢင်ႇၼၼ်ႉ ႁဝ်းၶႃႈလၢတ်ႈဝႆႉဝႃႈ မီးတၢၼ်ႇငိုၼ်းတေႃႇလႃႇ 70 လၢၼ်ႉၼႆလႄႈ ႁဝ်းၶႃႈလႆႈသဵတ်ႈၵႃႈယၢပ်ႇတႃႇမၼ်း။ ၸၼ်ႇပႃးမႃးၵေႃႈ ၶိုၼ်းလၢတ်ႈဝႃႈ တေမိူဝ်းတိူင်ႇပၢင်ႇၵၼ်တင်းၵူၼ်းမၼ်း ဝႃႈၼႆသေ ၶဵၼ်းၵၼ်ဝႃႈ ထႅင်ႈ 3 ဝၼ်း တေမႃးၺႃးၵၼ် တီႈႁိူၼ်းၼႆ ထႅင်ႈၵမ်းၼိုင်ႈၼႆယဝ်ႉ။ ၼင်ႇၶဵၼ်းၵၼ်ဝႆႉ ထႅင်ႈဝၼ်းၼိုင်ႈ ၸၼ်ႇပႃးမႃး မႃးၸူးႁဝ်းၶႃႈထႅင်ႈ။ မၼ်းၵေႃႈယွမ်းပၼ်ၵႃႈယၢပ်ႇမၼ်းသေ တူၵ်းလူင်းၵၼ်ဝႃႈ ႁဝ်းၶႃႈတေပၼ်မၼ်း 15%။ ၵႂၢမ်းဢၼ်ႁဝ်းၶႃႈတင်းၸႅၼ်ႇပႃးမႃးဢုပ်ႇၵၼ်ၼၼ်ႉ ၽူႈၸွပ်ႇ သၵွတ်ႉလႅၼ်ႇယၢတ်ႈၶဝ် ၸိူဝ်းမီးဝႆႉၼိူဝ်ႁိူၼ်းၼၼ်ႉ လၵ်ႉဢတ်းသဵင်ဝႆႉမူတ်း။ ၸႅၼ်ႇပႃးမႃးတႄႉ လွင်ႈဝႃႈမၼ်းတူၵ်းတူင်ႇႁႅဝ်ႉ သၵွတ်ႉလႅၼ်ႇယၢတ်ႈၶဝ်ႁၢင်ႈဝႆႉ ဢၼ်ဝႃႈၼၼ်ႉ မၼ်းဢမ်ႇႁူႉတူဝ်သေဢိတ်း။ ထႅင်ႈဝၼ်းၼိုင်ႈ မီးၼၢင်းယိင်း မေႃတႅင်ႇႁၢင်ႈၵေႃႉၼိုင်ႈ မႃးမႄးႁၢင်ႈႁဝ်းၶႃႈပၼ်၊ သႂ်ႇၶူၼ်ႁူဝ်ပွမ် သႂ်ႇၼူတ်ႇ သႂ်ႇမၢၼ်ႇတႃလမ်ပၼ်၊ ယဝ်ႉၵေႃႈ ဢွၼ်ႁဝ်းၶႃႈၵႂႃႇလႄႇဢွင်ႈတီႈၸိုဝ်ႈလိုဝ်းလင် ၼႂ်းဝဵင်းလၼ်ႇတၼ်ႇ။ ယဝ်ႉၵေႃႈ ၸွမ်းထၢႆႇႁၢင်ႈဝႆႉ ႁၢင်ႈႁဝ်းၶႃႈတူင်ႉၼိုင်ၵႂႃႇမႃး ၶီႇလူတ်ႉၸၢင်ႈၸိူဝ်းၼၼ်ႉ။ ထိုင်တမ်းၶမ်ႈမႃး ၸွမ်းၼင်ႇသၵွတ်ႉလႅၼ်ႇယၢတ်ႈၶဝ် ၶပ်းၶိုင်ဝႆႉၼၼ်ႉ ႁဝ်းၶႃႈႁူပ်ႉထူပ်းၵၼ်တင်းၵူၼ်းၸိူဝ်းၶဵၼ်းၵၼ်ဝႆႉၼၼ်ႉ တီႈႁၢၼ်ႉၶဝ်ႈၽၵ်းတၢင်းၵိၼ်ထႆးႁၢၼ်ႉၼိုင်ႈ။ မိူဝ်ႈၽွင်းႁဝ်းၶႃႈၼင်ႈၵိၼ်ၶဝ်ႈၸွမ်းၵၼ်ၼၼ်ႉၵေႃႈ ၸႂ်ႉၵွင်ႈထၢႆႇ ဢၼ်လၵ်ႉသိူင်ႇဝႆႉၼႂ်းဢုမ်ႇမွၵ်ႇၼၼ်ႉသေ ထၢႆႇဢဝ်ဝႆႉမူတ်း။ ပေႃးဝႃႈၸွမ်းၼင်ႇၸုမ်းပလိၵ်ႈၸွပ်ႇၶၢဝ်ႇ သၵွတ်ႉလႅၼ်ႇယၢတ်ႈၶဝ် ၶႂ်ႈလႆႈၼၼ်ႉလႆႈမူတ်းယဝ်ႉၼႆၸိုင် ၶဵၼ်းၵၼ်တင်းၸႅၼ်ႇပႃးမႃး တႃႇၵိၼ်ၵႃႇၾႄးၸွမ်းၵၼ် တီႈႁူင်းႁႅမ်း လႅတ်ႉ ဢၼ်ၸိုဝ်ႈလိုဝ်းလင်ၼၼ်ႉ။ မိူဝ်ႈၸႅၼ်ႇပႃးမႃးၼင်ႈၵိၼ်ၵႃႇၾီႇၸွမ်းႁဝ်းၶႃႈယူႇၼႆႉ ၽူႈၸွပ်ႇၶၢဝ်ႇၵေႃႉၼိုင်ႈသမ်ႉ ဢဝ်တိုၵ်ႈပႃးလုၵ်ႈၼိုင်ႈ ဢၼ်ပႃးၸၢၵ်ႈဢတ်းသဵင် မႃးၼင်ႈတီႈၽိူၼ် ဢမ်ႇပေႃးၵႆတင်းႁဝ်းၶႃႈ။ လုၵ်းတီႈၸၢၵ်ႈၼၼ်ႉသေ ၸုမ်းပလိၵ်ႈၸွပ်ႇၶၢဝ်ႇၶဝ် လၵ်ႉထွမ်ႇၸွမ်းၵူႈၶေႃႈ။ ပိူဝ်ႈၸႅၼ်ႇပႃးမႃးလၢတ်ႈဢွၵ်ႇမႃးၶေႃႈၵႂၢမ်းဢၼ်ၶဝ်ၶႂ်ႈလႆႈၼၼ်ႉ ၸုမ်းသိုဝ်ႇၶၢဝ်ႇ သႅၼ်ႇထလႄႇ ထီႇဝီႇၶဝ် ၸိူဝ်းပႂ်ႉဝႆႉလူင်ႈၼႃႈၼၼ်ႉ ၶဝ်ႈမႃးၼႂ်းႁူင်းႁႅမ်းသေ ထၢႆႇႁၢင်ႈၸႅၼ်ႇပႃးမႃး ယႃႉသရေႇၼႃႈတႃမၼ်း။ မိူဝ်ႈၵူၼ်းသုၵ်ႉသၵ်ႉယုင်ႈယၢင်ႈယူႇၼၼ်ႉ ႁဝ်းၶႃႈလႆႈပၢႆႈဢွၵ်ႇႁူင်းႁႅမ်းမႃးသေ ၶီႇလူတ်ႉၸၢၵ်ႈတႅၵ်ႉသီႇ မိူဝ်းမႃးတီႈႁိူၼ်းႁဝ်းၶႃႈ လိုဝ်ႈသဝ်းၵမ်းလဵဝ်။ ပေႃးႁွတ်ႈတီႈႁိူၼ်းၼၼ်ႉ ၸုမ်းပလိၵ်ႈၶဝ်ၸႂ်ႉႁဝ်းၶႃႈ ၶၢႆႉၵႂႃႇၼွၼ်းတီႈႁူင်းႁႅမ်းတၢင်ႇလင်ၵမ်းလဵဝ်။ ပိူင်ပဵၼ်တင်းသဵင်ႈၼႆႉ မိူၼ်ၵၼ်တင်းၼႂ်းၸိူင်းငဝ်း ၵျဵမ်းသပွၼ်းယူႇယဝ်ႉ။ ၼႂ်းၽိုၼ်ၶၢဝ်ႇၸိူဝ်းဢွၵ်ႇမႃးၼႂ်ၽုၵ်ႈၼၼ်ႉ ပႃးမႃးၶၢဝ်ႇၸႅၼ်ႇပႃးမႃး ပလိၵ်ႈၶဝ်ၶဝ်ႈၵူတ်ႇထတ်းႁွင်ႈလုမ်းမၼ်းၼၼ်ႉလႄႈ လူင်ပွင်ၸိုင်ႈၵုမ်းဝႆႉ ၶူဝ်းၶွင်ႁိူၼ်းယေး ဢၼ်မၼ်းပိူင်ႇဝႆႉတင်းသဵင်ႈၼၼ်ႉလႄႈ ၸႅၼ်ႇပႃးမႃးၵေႃႈ တေၸၢင်ႈသိုင်ႇၾိင်ႈ သျႄႉၼႄၶဝ်သေ တေႃႇသူႈၶိုၼ်းၼၼ်ႉလႄႈ သိုပ်ႇလၢမ်းတၢမ်ၵၼ်မႃးသေ သိုပ်ႇလၢမ်းတၢမ်ၵၼ်သေ ပႃးမႃးလၢႆလၢႆဝၼ်း။ ဝၢႆးလင်ၼၼ်ႉ ႁွင်ႉႁဝ်းၶႃႈၵႂႃႇၸူးတီႈလုမ်းငဝ်ႈငုၼ်းလူင် ၸုမ်းပလိၵ်ႈၸွပ်ႇၶၢဝ်ႇ သၵွတ်ႉလႅၼ်ႇယၢတ်ႈ တီႈဢၼ်မီးပိူင်ႁူမ်ႇလူမ်ႈၶိုၵ်ႉၶႅမ်ႉလၢႆလၢႆၸၼ်ႉၼၼ်ႉ ႁဝ်းၶႃႈလႆႈတၢင်တူဝ်တပ်ႉသိုၵ်းမိူင်းတႆး MTA သေ ႁပ်ႉဢဝ်မႃး မိၵ်ႈသူးယွင်ႈယေႃး လွင်ႈဢွင်ႇမၢၼ်ႁူမ်ႈမိုဝ်းၸွမ်းၶဝ်ၼၼ်ႉ။ ယဝ်ႉၵေႃႈ ၸွမ်းၼင်ႇၶဝ်ႁပ်ႉပၢၵ်ႇဝႆႉၼၼ်ႉ ဢွၼ်ႁဝ်းၶႃႈၵႂႃႇႁူပ်ႉထူပ်း ၽူႈတႅၼ်းၽွင်းပႃႇလီႇမႅၼ်ႇၶဝ်၊ ၵူၼ်းလူင်ၼႂ်းၸုမ်းၽဵဝ်ႈမူၺ်ႉယႃႈမဝ်းၵမ်ၶဝ်၊ ႁူဝ်ၼႃႈလူင်ၸုမ်းပလိၵ်ႈ သၵွတ်ႉလႅၼ်ႇယၢတ်ႈၶဝ်၊ ႁူဝ်ၼႃႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼၼ်ႉ။ ယဝ်ႉသမ်ႉပၼ်ငိုၼ်းၸၢႆႇႁဝ်းၶႃႈ ၼိုင်ႈၵေႃႉ 400 ပွၼ်ႇ။ ႁဝ်းၶႃႈသွင်ၵေႃႉၵေႃႈ ႁဝ်းၶႃႈၵေႃႈဢဝ်ငိုၼ်းၸိူဝ်းၼၼ်ႉ ၶဝ်ႈတီႈႁၢၼ်ႉၶၢႆပပ်ႉ ၸိုဝ်ႈသဵင်ယႂ်ႇသေ ၽဵဝ်ႈသိုဝ်ႉပပ်ႉလိၵ်ႈၸိူဝ်းဢၼ်ၶႂ်ႈလႆႈၼၼ်ႉမူတ်း။ ၶဝ်လုမ်းလႃးတူၺ်းထိုင်ႁဝ်းၶႃႈ ႁိုင်ထႅင်ႈ 5 ဝၼ်း ၸွမ်းလဵင်ႉၶဝ်ႈ ၸွမ်းႁၢၼ်ႉတၢင်းၵိၼ် ၸိုဝ်ႈသဵင်ယႂ်ႇ။ ဝၢႆးလင်ၼၼ်ႉ ဢဝ်ႁဝ်းၶႃႈသွင်ၵေႃႉ တၢင်ႇၶိူင်ႈမိၼ် သူင်ႇမိူဝ်းၶိုၼ်းတီႈမိူင်းၵွၵ်ႇ။ မိူဝ်ႈပွၵ်ႈၽႅဝ်ငဝ်ႈၸိုင်ႈႁူဝ်မိူင်း ႁဝ်းၶႃႈသွင်ၵေႃႉ ႁၢႆးငၢၼ်းတီႈၸဝ်ႈၶုၼ်သႃႇ ပိူင်ပဵၼ်တင်းမူတ်း။ ၸဝ်ႈၶုၼ်သႃႇၵေႃႈ ယိပ်းတူၺ်းမိၵ်ႈသူးဢၼ်ႁဝ်းၶႃႈလႆႈမႃးၼၼ်ႉသေ တင်းၸူမ်းတင်းၶူဝ်သေ လၢတ်ႈဝႃႈ ဢႃႈ ၶိူဝ်းၼႆႉၵေႃႈ ပိူဝ်ႈတႃႇတေၵႂႃႇယႃႉသရေႇၼႃႈတႃမၼ်း ၶိူဝ်းလူဝ်ႇၵႂႃႇႁဵတ်းၵၢၼ်ၵေႃႉမၼ်းဢိူဝ်ႈ။ ၼၼ်ႉယင်းတေမီးၽွၼ်းလီတေႃႇႁဝ်း၊ ၶိူဝ်းယင်းတေလႆႈၶီႇၶိူင်ႈမိၼ်သုၼ်ႇတူဝ်မၼ်း ၵႂႃႇဢႅဝ်ႇႁူင်းႁႅမ်းလိုဝ်ႈသဝ်း ၼႂ်းၵုၼ်ၼမ်ႉပၢင်ႇလၢႆႇ ၸွမ်းသၢဝ်လဝ်းလဝ်း။ ၼၼ်ႉယင်းတေမီးၽွၼ်းလီတေႃႇႁဝ်း၊ ၶိူဝ်းယင်းတေလႆႈၶီႇၶိူင်ႈမိၼ်သုၼ်ႇတူဝ်မၼ်း ၵႂႃႇဢႅဝ်ႇႁူင်းႁႅမ်းလိုဝ်ႈသဝ်း ၼႂ်းၵုၼ်ပၢင်ႇလၢႆႇ ၸွမ်းသၢဝ်လဝ်းလဝ်းၵွၼ်ႇဢိူဝ်ႈ ၼႆယဝ်ႉ။